ဢူဝ်ႇၶေႇ။ ဢူဝ်ႇၶေႇ ဢၼ်ၼႆႉ ယဝ်ႉၶႃႈၼႄႇ ယဝ်ႉၶႃႈၼႄႇ။ ယဝ်ႉၶႃႈ။ ၼင်ႇယဝ်ႉ ဢၼ်ၼႃႈလႅၵ်ႈတူၺ်းၶႃႈ။ ဢၼ်မိူဝ်ႈၵႆႈၼၼ်ႉၶႃႈ။ ယဝ်ႉၶႃႈ။ ဢေႃႈ ၵမ်းၼႆႉၼႆႉ ဢၼ်တူဝ်ယၢင်ႇၼၼ်ႉ မီးသီႁိူဝ်ႈႁိူဝ်ႈ ၸွမ်းယူႇၼႆႉၼႃႇ။ ဢၼ်ၵမ်းၼႆႉ ၶဝ်ၸဝ်ႈၶုၼ်ၸဝ်ႈႁဵတ်းသီႁိူဝ်ႈႁိူဝ်ႈၼႃႇ။ ဢူဝ်ႇၶေႇမႆႈ။ ဢူဝ်ႇၶေႇ ၵမ်းၼႆႉ မႃးသီႁိူဝ်ႈႁိူဝ်ႈၼႆႉ မႃးတီႈရုပ်ႈပႅပ်ႇ မႃးတီႈရုပ်ႈပႅပ်ႇ ၵေႃႈမႃးတီႈၼႆႈၶႃႈ သဵၼ်ႈၵွပ်ႇရုပ်ႈၼႆႉၼႃႇ။ ႁဝ်းတဵၵ်းတူဝ်တီႈ ႁဝ်းၵူတ်းတူဝ်မၼ်းၼႆႉၵွၼ်ႇ ႁဝ်းတဵၵ်းတူဝ်ၼႆႉၵွၼ်ႇၶႃႈၼႃႇ တဵၵ်းတူဝ်ဢၼ်လႅင်လႅင်ၼႆႉၵွၼ်ႇၼႃႇ ၶွမ်ႇပိဝ်ႇတိူဝ်ႇ ဢွပ်ႉၾိတ်ႉၼႆႉၵွၼ်ႇၼႃႇ ၵူတ်းတူဝ်ၼႆႉယဝ်ႉ ၵမ်းၼႆႉ ႁဝ်းမႃးတီႈ မၼ်းတီႈရုပ်ႈပႅပ်ႇ မၼ်းတေၶိုၼ်ႈမႃး ၵွႆးပၼ် ႁဝ်းၵေႃႈ ဢဝ်မႃးသႂ်ႇသဵၼ်ႈပၼ်။ ဢေႃႈ သေႃးရီႇ ဢႅပ်ႉၾႅၵ်ႉၼႃႇၶႃႈ ဢႅပ်ႉၾႅၵ်ႉၶွင် ရုပ်ႈၽၢပ်ႈၼႃႇ မႃးသႂ်ႇတူဝ်ၼႆႉ ရိူင်ႇသႅင် ၵႂၢမ်းထႆးဝႃႈ ရိူင်ႇသႅင် ၼႆႉ ဢွၵ်ႇၽူင်းတၵူဝ်းမႃး သီၼႆႉ ၸိူင်ႉၼႆ ႁဝ်းတေဢဝ်သီၼႆႉ လႄႈၵေႃႈ ၵူတ်းသီၼႆႉ မၼ်းၵေႃႈပဵၼ်ႁဵတ်းၼႆ။ ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ ၸဝ်ႈၶူးဝိၸိတႃႉ ၵၢင်လႂ်ၼႃႇ မႃး မႃး။ ဢေႃႈ မီးဢႃႈ မီးဢႃႈ ၸဝ်ႈၶူး ဢူဝ်ႇၶေႇ မီးဢႃႈ ဢူဝ်ႇၶေႇ တူၺ်းယူႇ။ ဢူဝ်ႇၶေႇ ဢၼ်ၼႆႉၼႆၶႃႈၼႃႇ ပေႃးႁဝ်းတေ ဢၼ်ၼႆႉၵေႃႈ ပေႃးတေသႂ်ႇႁႂ်ႈမၼ်းႁိူဝ်ႈႁိူဝ်ႈ ၵႂႃႇတီႈလႂ် တီႈလႂ်ၶဝ်ၵေႃႈ ၸဝ်ႈၶူး ၼႄၶိုၼ်းၵမ်းၶႃႈလူး။ ဢၼ်ၼႆႉၶႃႈၼႃႇ ၵမ်းၼႃႇ ဝႆႉတီႈ ၵႂႃႇၶိုၼ်း ၵႂႃႇၶိုၼ်း ဢူဝ်ႇၶေႇ ဢၼ်ၼႆႉ ဢၼ်တူဝ်သီလႅင်လႅင်ၼႆႉ ၵမ်း တူဝ်သီလႅင်လႅင်ၼႆႉ ပေႃးႁဝ်းတေႁဵတ်းႁႂ်ႈမၼ်းႁိူဝ်ႈ မိူၼ်ဢၼ်တူဝ်ယၢင်ႇ ဢၼ်တၢင်းတီႈၶဝ်ပႆႁဵတ်းမႃးၼႆႉၼႃႇ ႁဝ်းတေႁႂ်ႈႁိူဝ်ႈၸိူင်ႉၼႆၼႃႇ တေႁႂ်ႈမီး ႁိူဝ်ႈငဝ်းမၼ်းၼႆႉ ၶွပ်ႇငဝ်းမၼ်းၼႆႉ ၶွပ်ႇငဝ်းမၼ်းၼႆႉၵေႃႈ ၵမ်းၼႆႉ ႁဝ်းလူဝ်ႇမႃးဢဝ်မဝ်းၼႆႉၶႃႈ ဢဝ်မဝ်းၼႆႉ ႁႂ်ႈမၼ်းဢွၵ်ႇႁႂ်ႈၼႆ ႁႂ်ႈမၼ်းဢွၵ်ႇသီၸဵင်ႇ ဢၼ်သီ ဢၼ်လႅမ်လႅမ်ၼႆႉ ႁႂ်ႈၼႆ ၵူတ်းဝႆႉ ဢေႃႈ တဵၵ်းယဝ်ႉၼႆလႄႈ မၼ်းတေဢွၵ်ႇၶဝ်ႈမႃး ရုပ်ႈပႅပ်ႇၼႃႇ ၶိုၼ်ႈမႃး ရုပ်ႈပႅပ်ႇတူဝ်ၼႆႉၶႃႈၼႃႇ ၵူတ်းတူဝ်ၼႆႉ ပုပ်ႉ တဵၵ်းၼႂ်းရုပ်ႈပႅပ်ႇၵမ်းၶႃႈ တဵၵ်းတူဝ်တီႈရုပ်ႈပႅပ်ႇ ဢဝ်ၶဝ်ႈမႃးတီႈၼႂ်း ဢႅပ်ႉၾႅၵ်ႉ ဢႅပ်ႉၾႅၵ်ႉၼႆႉၼႃႇ ၵွပ်ႇရုပ်ႈၼႆႉၼႃႇ ပေႃးၽႂ်ပဵၼ် ၶွင်ၽႂ်ပဵၼ်ၽႃႇသႃႇဢင်းၵိတ်ႉၵေႃႈ မၼ်းပဵၼ်သင်ၶႃႈ မၼ်းမိူၼ်ၼႆၵေႃႈ ဝႃႈၵူတ်းတဵၵ်းတူဝ်ၼႆႉၵေႃႈ ဢၼ်သုတ်းထၢႆႉတီႈမႃးၼႆႉၵေႃႈ ဢၼ်သုတ်းထၢႆႉတီႈၶိုၼ်ႈမႃးၼႆႉ ႁဝ်းဢဝ်မႃးတီႈၼႆႈ ၼိုင်ႈ သွင် သၢမ် မၼ်းမီးသၢမ်ဢၼ် ႁဝ်းမႃးဢၼ်ထီႉသွင်ၼႆႉ ပေႃးပဵၼ်ဢင်းၵိတ်ႉၼႃႇ ၵမ်းၼႆႉမႃးတီႈၵႂၢမ်းထႆးဝႃႈ ရိူင်ႇသႅင် ရိူင်ႇသႅင် ႁိူင်းသႅင် သႅင်တီႈႁိူင်းဝႆႉၼႆဝႃႈ ဢဝ်တီႈဢွၼ်လႂ်ၵေႃႈ မီးတီႈႁဝ်းၵႃႈၼႆႉ ဢဝ်ၸႂ်ဝႃႈ ၼၵ်ႉလုၵ်ႈႁဵၼ်းၵူႈၵေႃႉ ၸမ်ပဵၼ်တွင်ႈမိူၼ်ၵၼ်ၵေႃႈလႆႈၶႃႈ ဢဝ်ၸႂ်ဝႃႈ ပေႃးဝႃႈသီၸိူဝ်းၼႆႉ ဢမ်ႇၶႅမ်ႉတႄႉ ၶႂ်ႈလႆႈသီၼိုင်ႈ ဢဝ်ၼႆႉၼႆႉ မီးၼႆႉၶႃႈ သီရိူင်ႇသႅင် ၽိူမ်ႉတိူမ်းၼႃႇ တၢင်းတႂ်ႈၼႆႉၼႃႇ ဢၼ်ၼႆႉ တူဝ်ယၢင်ႇတီႈပိူၼ်ႈပၼ်မႃး ပေႃးၶႂ်ႈလႆႈၽိူမ်ႉတိူမ်းမႃးၼႆ ၶႂ်ႈဢဝ်သီၽိူမ်ႉတိူမ်း မၼ်းၵေႃႈယူႇတီႈႁဝ်းၼၼ်ႉၵူၺ်းၶႃႈ။ ၵူၺ်းၵႃႈ ၸဝ်ႈၶူးၶႃႈပႄႉ တေဢဝ်တူဝ်ၼႆႉၶႃႈၼႃႇ တူဝ်ၼႆႉ ပုပ်ႉ ပဵၼ်ၼႆၼႆႉ ဢဝ်လီတူၺ်းမႃးတၢင်းဢိတ်းၼၼ်ႉၼႃႇ။ ၼႃႈလႅၵ်ႈၵေႃႈ တၢင်ႇၽႂ်ၽၢၼ်ႇတိူဝ်း တၢင်ႇလႆႈတိူဝ်း။ ဢေႃႈ ၸဝ်ႈၶူးဝိၸိတႃႉၶႃႈ ၸဝ်ႈၶူးတႅမ်ႈမၼ်းၼႆႉ ၵမ်းၶႃႈပႄႉ တေၶိုၼ်းသွၼ်ၼႃႇၵမ်း ဢၢႆႈတူဝ်ၼႆႉ Computer for Office ၼႃႇ တႅမ်ႈၸိူင်ႉၼႆ။ ဢေႃႈ တႅမ်ႈဝႆႉဢႃႈၼႃႇ။ တႅမ်ႈ ၵမ်းလႂ်ၼေႃႈ ၵမ်းမႃး ၵမ်းမႃးၼေႃႈ ပဵၼ်ၼင်ႇလႂ် ဢၼ်လႂ် ဢၼ်ၼၼ်ႉၼႆၵွၼ်ႇ ၵမ်းမႃး ၵမ်း ႁဝ်းၵႂႃႇထႅင်ႈၽႅၼ်ထီႉသွင် ၽႂ်ယဝ်ႉႁႃႉ ၽႅၼ်ထီႉၼိုင်ႈ ယဝ်ႉမူတ်းႁႃႉ ၽႅၼ်ထီႉၼိုင်ႈ ၽႂ်ယဝ်ႉၽွင်ႈ ၽႂ်ယဝ်ႉၽွင်ႈ။ ဢႅတ်ႉႁႃၵိၼ်ဝႆႉႁၼ်ၶႃႈ။ ဢၼ်လႂ် ႁႄႇလူဝ်ႇ။ ၸဝ်ႈၶူးႁႂ်ႈလိူၵ်ႈသီမိူၼ်ၵၼ်ၶႃႈဢေႃႈ။ ဢီႈၼိုင်ႈၶႃႈ။ လိူၵ်ႈသီဢၼ်လႂ် လိူၵ်ႈသီသဵၼ်ႈၼႆႉႁႃႉ။ သဵၼ်ႈလႄႈ ဢေႃႈ။ သဵၼ်ႈထၢင်ႇမႃးလၢႆးၼႆႉ မႃးၼႆႉလူး ၼိူဝ်ၵူတ်းတီႈၼႆႈ ဢဝ်မဝ်းၼႆႉ ဢဝ်မဝ်းၼႆႉ မၼ်းတေမႃးပဵၼ်ႁဵတ်းၼႆၶႃႈၼႃႇ။ ပေႃးဝႃႈမၼ်းဢွၵ်ႇတီႈၼႆႈမႃး ထိုင်တေၸႂ်ႉၵၢၼ်လႆႈ ၼႆႉ မဝ်းၼႆႉ တူၺ်းမဝ်းၼႃႇ ပဵၼ်ႁဵတ်းၼႆ ပေႃးပဵၼ်ႁဵတ်းၼႆ တဵၵ်းၼိုင်ႈၵမ်း ၶလိၵ်ႉသၢႆႉၼိုင်ႈၵမ်း တဵၵ်းသၢႆႉပုပ်ႉ မၼ်းတေဢွၵ်ႇၼႆႉၶိုၼ်ႈမႃး။ ပေႃးဢွၵ်ႇၶိုၼ်ႈၼႆႉၶိုၼ်ႈမႃး မၼ်းတေႁႂ်ႈလိူၵ်ႈတီႈၼႆႈ တိူမ်ရုပ်ႈရၢင်ႈ။ ပေႃးတိူမ်ရုပ်ႈရၢင်ႈၼႆ တေယူႇတၢင်းၼႂ်း ၼႂ်းတူဝ်မၼ်း ႁဝ်းဢဝ် သဵၼ်ႈၵွပ်ႇရုပ်ႈရၢင်ႈၼႃႇ ၶဝ်ႈမႃးတီႈၼႆႈ သဵၼ်ႈၵွပ်ႇရုပ်ႈရၢင်ႈ သဵၼ်ႈၵွပ်ႇမၼ်းၼႆႉၵေႃႈ ၵမ်းၼႆႉ ၽႂ်ၼႆႉ ၼၢင်းပူဝ်ႇလႅင်း မႅၵ်ႉပူဝ်ႇလႅင်း ဝႃႈယူႇၶႃႈၼႆႉ ပုပ်ႉ ဢူဝ်ႇၶေႇ ဢဝ်ၼႆႉ တိူမ်တၢင်းၼႂ်းၼၼ်ႉ ဢေႃႈ။ ဢေႃႈ ၼႆႉႁႃႉ။ ဢူဝ်ႇၶေႇ ၵမ်းၼႆႉၼႃႇ ႁဝ်းၵေႃႈမႃးတီႈၼႆႈ ႁဝ်းတေဢဝ်သဵၼ်ႈႁင် ဢဝ်သီႁင် မီးတီႈၼႆႈၵူၺ်းၶႃႈၼႃႇ။ သဵၼ်ႈရူပ်ႉရၢင်ႈၼႃႇ ႁဝ်းတေဢဝ်တူဝ်ယၢင်ႇသီလိူင် ဢဝ်သီလိူင်ပႆၼႃႇ ၼႆႉၶႃႈ သဵၼ်ႈရူပ်ႉရၢင်ႈၼႆႉ။ ၵမ်းၼႆႉဝႃႈ ႁဝ်းၶႂ်ႈဢႅပ်ႉၾႅၵ်ႉ ရူပ်ႉရၢင်ႈပဵၼ်ႁိုဝ် ႁဝ်းၶႂ်ႈႁိုဝ်ၼၼ်ႉ တၢင်းႁၢႆႉၼႆႉၵေႃႈလႆႈၼႃႇ ႁဝ်းတေသႂ်ႇငဝ်းသႅင်ၼႆႉၵေႃႈလႆႈ ၼႆႉ ဢၼ်ၼႆႉလႆႈယႃႉလႄႈၼေႃႈ ဢၼ်ၼႆႉၵေႃႈလႆႈၶႃႈ။ တူဝ်ၼႆႉ ရူပ်ႉတီႈလႂ်မႃးၼႃႇ ဢႅပ်ႉၾႅၵ်ႉၼႆႉၶႃႈၼႃႇ ဢႅပ်ႉၾႅၵ်ႉၼၼ်ႉၼႃႇ ဢၼ်ထီႉသၢမ်ၼႃႇ ႁဝ်းတေသႂ်ႇႁိုဝ် ၶွပ်ႇၸၢင်ႁႃႉ ၼႆႉၵေႃႈလႆႈ။ ၵမ်းၼႆႉမႃး တူဝ်ၼႆႉ ႁဝ်းၶႂ်ႈႁဵတ်းႁိုဝ် ႁဝ်းၶႂ်ႈႁဵတ်းၼႆႁႃႉ ႁဵတ်းၼႆႁႃႉ ႁဵတ်းၼႆႁႃႉ ဢဝ်ၸႂ်ဝႃႈ ဢၼ်ၼႆႉၼႃႇ။ ၵူၺ်းၵႃႈ ပေႃးႁဝ်းၵႂႃႇသၼိူဝ်ငၢၼ်းတႄႉတႄႉ ႁဝ်းၵေႃႈႁဵတ်းယူဝ်းယူဝ်းၼႃႇ ယႃႇပေႁဵတ်းဢၼ်ၼၼ်ႉၼၼ်ႉ ႁႂ်ႈပိူၼ်ႈတူၺ်းႁၼ်ငၢႆႈငၢႆႈၼႆၶႃႈၼႃႇ။ ပေႃးႁဝ်းၶႂ်ႈပိၼ်ႇႁိုဝ်ၵေႃႈ ႁဝ်းႁဵတ်းၼႆၶႃႈ ဢမ်ႇၸမ်ပဵၼ်ဢဝ်မိူၼ်ၶွင်ၶႃႈပႄႉၵေႃႈလႆႈၼႃႇ။ ဢဝ်ၼႆႉမႃး ၵူတ်းတူဝ်ၼႆႉ ၵူတ်းတူဝ်ၼႆႉၵေႃႈ တီႈၶႂ်ႈဢဝ်ၶွင်ၸဝ်ႈၶူးပဵၼ်သီလိူင်ၼႆ ႁဝ်းၶႂ်ႈလႆႈပဵၼ်သီၶၢဝ်ၼေႃႈ ႁဵတ်းၼႆၵေႃႈလႆႈၼႃႇ ႁဵတ်းၼႆၵေႃႈလႆႈၼႃႇ သီလမ်ၼႆၵေႃႈလႆႈ လႄႈၵေႃႈ သီလိူင်ၼႆႉ တေငဝ်းဢိတ်းၼိုင်ႈ။ ဢႅပ်ႉၾႅၵ်ႉ ရူပ်ႉရၢင်ႈၼႆႉ ဢမ်ႇဢဝ်ဢၼ်ၼႆႉၵေႃႈ ဢဝ်ၶိုၼ်းမႃးၼႆႉ မႆႈမီး ၶွႆႈၵမ်ႈပၢင်ႇလႄႈဝႃႈ ၵမ်ႈ ၵမ်ႈၼႃႇ ၵွပ်ႈရူပ်ႉရၢင်ႈ ပေႃးဢမ်ႇတိူမ်းၵေႃႈ မႆႈမီးၵၢၼ်တင်ႈၶႃႈဝႆႉ ၼၼ်ႉၼႃႇ။ သမ်ႉႁၢႆဝႃႈ ၼႆႉၶႃႈ။ တူဝ်ၼႆႉၵေႃႈ မႆႈမီးၵၢၼ်တင်ႈၶႃႈဝႆႉၵေႃႈ ႁၢႆယဝ်ႉၼႆႉ ၶႂၢမ်းၶႂ်ႈၵႂၢႆးမႃးၵႃႈ။ ပေႃးဢမ်ႇၼၼ်ၵေႃႈ မႃးၵူတ်းတူဝ်ၼႆႉၵေႃႈလႆႈၶႃႈ။ လုၵ်ႈသွၼ်ၼႆႉ တီႈမၼ်း ပေႃးႁဝ်းႁဵတ်းၵႂႃႇလႄႈ ႁဝ်းၶႂ်ႈႁိုင်ၵႂႃႇၵႂႃႇမႃးမႃးၶိုၼ်းၼႆႉၼႃႇ လုၵ်ႈသွၼ်တူဝ်ၼႆႉႁႃႉ လုၵ်ႈသွၼ်ဢၼ်ၵႂႃႇၵႂႃႇပွၵ်ႈပွၵ်ႈၼႆႉႁႃႉ ၶႂၢမ်းမႆႈ ၶႂၢမ်းၶႃႈပႄႉမႆႈၼႃႇ ဝႃႈၼၼ်ၼႃႇ။ မႃးၶိုၼ်းၼႃႇ။ ဢူဝ်ႇၶေႇ ဢၼ်ၼႆႉ ၽႂ်ၼင်ႇယဝ်ႉတိူဝ်ႉ ၼႃႈလႅၵ်ႈၼႆႉ ယဝ်ႉၶႃႈ။ ယဝ်ႉၼေႃႈ။ ယဝ်ႉၶႃႈ။ ဢူဝ်ႇၶေႇ ယဝ်ႉမႃး ဢၼ်ၼႆႉ ယဝ်ႉၶႃႈ တႄႇဝႃႈ ဢၼ်မီးဢၼ်ၼႆႉၼၼ်ႉ တီႈၶဝ်ဝႃႈ မၼ်းပဵၼ်ႁၢင်ႈ ဢၼ်လႂ် ၸီႉၵေႃႈ ၸီႉၵေႃႈ တႅမ်ႈၽႃႉတူဝ်တီႈမီး ဢေႃႈ မၼ်းပဵၼ်ႁၢင်ႈ ပဵၼ်ႁၢင်ႈ မၢႆထိုင်ဝႃႈ တေႃႈလဵဝ်ၼႆႉ ႁႂ်ႈႁူႉဝိထီႁဵတ်းမၼ်းၵူၺ်း။ ဢၼ်ၼၼ်ႉ သူမ်မုတ်ႉၵေႃႈ ႁဝ်းမိူဝ်းမႄးဢဝ် မိူဝ်းမႄးၵွႆး မိူဝ်းမႄးမႃးသူင်ႇၸဝ်ႈၶူးၼႃႇ။ ဢဝ်ၾွၼ်ႉတႄႉလႃႈၵေႃႈ ဢမ်ႇမိူၼ်ၵၼ်။ ဢူဝ်ႇၶေႇ ၵမ်းၼႆႉ မႃးဢၼ်ထီႉသွင် ၵမ်းၼႆႉ မႃးဢၼ်ထီႉသွင် ၵမ်းၼႆႉ ၸဝ်ႈၶူးတေၼမ်းသၼိူဝ် ပုပ်ႉ ဢူဝ်ႇၶေႇ ၼႆႉ မႃးဢၼ်ထီႉသွင်ၼႃႇ။ မႃးတီႈသွင် ပုပ်ႉ တူဝ်ၼႆႉၶိုၼ်ႈမႃးၼႆၼႃႇ လိၵ်ႈၶိုၼ်ႈပဵၼ်ၸိူင်ႉၼႆမႃး။ ၵူၺ်းၵႃႈ ဢၼ်ၼႆႉ ၸဝ်ႈၶူး ဢၼ်ၼႆႉ ၵမ်းၼႆႉ မႃးဢၼ်တူဝ်ထီႉသွင်ဢႃႇ ၶိုဝ်းတႅမ်ႈၸိူင်ႉၼႆ ၶိုဝ်းတႅမ်ႈတူဝ်ၼႆႉၼႆႉ သႅၵ်ႈရုပ်ႈၽၢပ်ႈ ၽႂ်တၢင်ႇမီးရုပ်ႈၽၢပ်ႈ တူဝ်ၼႆႉၼႃႇ ၵမ်းၼႃႇ။ ဢူဝ်ႇၶေႇ တေႃႇပႆ တေႁဵတ်းဢၼ်ထီႉသွင်ၶႃႈၼေႃႈ ၽွမ်ႉၼေႃႈ ၽွမ်ႉၶႃႈၼေႃႈ။ ပုပ်ႉ ပဵၼ်ဢၼ်ၼႆႉၶိုၼ်ႈမႃး။ ဢၼ်တီႈပိူၼ်ႈႁဵတ်းဝႆႉၼႆႉ ၸဝ်ႈၶူး တီႈမၼ်းမႃးၵပ်းၸၢတ်ႈၼႆႉ ၸဝ်ႈၶူးတေၽႅတ်ႈပႅတ်ႈၵၼ် ၶွင်ၸဝ်ႈၶူးၼႆႉ။ ဢူဝ်ႇၶေႇ ၵမ်းၼႆႉ ၸဝ်ႈၶူးတေဢဝ်ပုင်ႇဢၼ်ၼႆႉမႃးၼႃႇ ပုင်ႇမွၵ်ႇဝူဝ်ၼႆႉၼႃႇ။ သႅၵ်ႈ မႃးတီႈသႅၵ်ႈဢႃႇ ၵမ်းၼႆႉ ႁဝ်းမႃးဢၼ်ၼမ်ႇပၢတ်ႈသႅၵ်ႈဢႃႇ ၵမ်းၼႆႉ ဢၼ်ထီႉသွင်ဢႃႇၶႃႈၼႃႇ ၾၢင်ႇသျိၼ်ႇထီႉသွင်ၶႃႈၼႃႇ။ ၵေႃႈ သႅၵ်ႈ မီးရုပ်ႈၽၢပ်ႈႁဵတ်းႁိုဝ်ၶႃႈၶူး။ ဢၢဝ်ႈ ၸဝ်ႈၶူးဝႃႈတဵမ်ဝႆႉၼႃႇ။ ၵေႃႈ တေႃႈလဵဝ်ၵေႃႈ ဢဝ်ႁုပ်ႈၽၢပ်ႈယၢင်ႇၵေႃႈယဝ်ႉ ဢၼ်ႁဝ်းမီးၼႃႇ ႁုပ်ႈၽၢပ်ႈတီႈၵေႃႈယဝ်ႉ တႄႇၵူၺ်းၵႃႈ ၶွင်ၸဝ်ႈၶူးၼႆႉ တေဢဝ်တူဝ်ၼႆႉမႃး ရုပ်ႈၽၢပ်ႈ ႁဝ်းသႅၵ်ႈၼႆႉ ႁဝ်းၵေႃႈၼိုင်ႈရုပ်ႈၽၢပ်ႈဢွၵ်ႇမႃးၼႃႇ။ တူဝ် ရုပ်ႈၽၢပ်ႈဢၼ်ၼႆႉၼႃႇ ပုပ်ႉ မႃးၼႆႉ ရုပ်ႈၽၢပ်ႈၼႃႇ ပုပ်ႉ မႃးဝႆႉႁႂ်ႈၼႆ ရုပ်ႈၽၢပ်ႈမႃး ႁႃႉ ႁဵတ်းၼႆၵၼ်ၼႃႇ ရုပ်ႈၽၢပ်ႈမႃးၼႆႉ သႅၵ်ႈရုပ်ႈၽၢပ်ႈၶွင်ၽႂ်မၼ်းၶႃႈၼႃႇ။ သႅၵ်ႈၶဝ်ႈၵႂႃႇၵေႃႈ မၼ်းတေၵႂႃႇလိူၵ်ႈၼႂ်းၶွမ်းႁဝ်း ရုပ်ႈၽၢပ်ႈမၼ်းၵေႃႈလႆႈ။ ဢေႃႈ ၸဝ်ႈၶူး လၢႆးၸၼ် ဢၼ် 1 2 3 လူင်းမႃးၼႆႉ ပဵၼ်ၵႃႈလႂ်ၼၼ်ႉ ၸၼ်ၵႃႈလႂ်ၶႃႈၼႃႇ။ ဢေႃႈ ၸၼ် 1 2 3 ၼႆႉႁႃႉ ၶလိၵ်ႉၶႂႃၼႆၵေႃႈလႆႈၶႃႈ။ ပေႃးဢမ်ႇၼၼ်ၵေႃႈ မႃးၼႃႈလႅၵ်ႈၼႆႉ ၵမ်း မႃးၼႃႈလႅၵ်ႈၶိုၼ်းၼႆလႄႈၼႃႇ ၼႃႈလႅၵ်ႈၼႆႉၼႃႇ ၼႃႈလႅၵ်ႈၼႆႉၶႃႈၼႃႇ တီႈၼႆႈၼႆႉ တီႈၼႆႈၼႆႉ သလၢႆးမႂ်ႇ ၼႃႈလႅၵ်ႈၶဝ်ႈမႃးၼႆႉ ၼႆႉ ႁဵတ်းၼႆ မႃးၼႃႈလႅၵ်ႈတီႈၼႆႈၼႃႇ ႁူမ်ႇမၼ်း ပေႃးဢင်းၵိတ်ႉၵေႃႈ ႁူမ်ႇမၼ်းၼၼ်ႉလႄႈ။ ဢေႃႈ လႆႈၶႃႈ လႆႈၶႃႈ။ ဢူဝ်ႇၶေႇ။ ယိၼ်းၸူမ်းၶႃႈ။ ဢၼ်ၼႆႉၼႃႇ ဢူဝ်ႇၶေႇ ဢၼ်ၼႆႉ ၸၼ်မႃးႁႃႉ ၸၼ်ပုင်ႇဝႆႉၵူႈၵေႃႉႁႃႉ။ ၵမ်းၶႃႈ ၵမ်းၶႃႈ လႆႈလႄႈ ၵမ်း။ ၸဝ်ႈၶႃႈ မႃးယဝ်ႉၶႃႈ။ မႃးၶႃႈ မႃးၶႃႈ။ ဢမ်ႇသူမ်ႈသဵင်ၼႆႉ ၸၼ်ပုင်ႇမႃးလႄႈ ၸၼ်ပုင်ႇၼႆႉ လိုမ်းတီႈဝႆႉ ဢဝ်ဝႆႉ ၸိူဝ်းသၢဝ်သၢဝ်ဢိတ်းၼိုင်ႈ ဢူဝ်ႇၶေႇ ၸၼ်ပုင်ႇမႃးၼႃႇ ဝႃႈ ဢူဝ်ႇၶေႇ ၶႃႈပႄႉၵေႃႈ တေႁဵတ်းၵႂႃႇပႂ်ႉထႃႈၼေႃႈ။ ဢၼ်ၼၼ်ႉ ၶႃႈပႄႉတူဝ်တီႈၽိမ်းတူဝ် ပၢဝ်ႇဝႃႇပွႆႉ တူဝ်ၼႆႉ ၶႃႈပႄႉတီႈၽိမ်းတူဝ်ၼႆႉၵေႃႈ ႁဝ်းမႃးၸိူင်ႉၼႆၼေႃႈ ႁဝ်းၵေႃႈမႃးတီႈၵွင်ႁူဝ်ၶေႃႈၶႂၢမ်းၼႆႉၼႃႇ ယင်းယူႇၼႃႈလႅၵ်ႈၶွင်ၼႆႉၼႃႇ ႁဝ်းၵေႃႈၵူတ်းၼႃႈလႅၵ်ႈဝႆႉၶႃႈၼႃႇ ပေႃးတီႈၽိမ်းႁၢင်ႈၼႆႉ ၵူတ်းၼႃႈလႅၵ်ႈဝႆႉ ၵူတ်းၼႃႈလႅၵ်ႈပုပ်ႉၼႆႉ မၼ်းတေပဵၼ်ဢပွင်းတီႈၼႆႈမႃးၼႃႇ ဢဝ်မႃးလၢၵ်ႈႁႂ်ႈၼႆ လၢၵ်ႈႁႂ်ႈၼႆၵွၼ်ႇ ၽိမ်းဝႃႈ ပၢဝ်ႇဝႃႇပွႆႉ ၼႆၼႃႇ ၽိမ်းၵေႃႈႁဵတ်းတူဝ်ယႂ်ႇတူဝ်လဵၵ်ႉၵေႃႈလႆႈၶႃႈ ပၢဝ်ႇဝႃႇပွႆႉ ပၢဝ်ႇဝႃႇပွႆႉ ယၢင်ႇၼႆၼႃႇ ပၢဝ်ႇဝႃႇပွႆႉၼႆၵေႃႈႁႃႉ ပၢဝ်ႇဝႃႇပွႆႉၼႆၵေႃႈၼႃႇ ပၢဝ်ႇဝႃႇပွႆႉၼႆၵေႃႈ ၵမ်းၼႆႉ တေႁဵတ်းႁႂ်ႈယႂ်ႇၵေႃႈ ၵူၼ်းၸႃႉဢၼ်ၶဝ်ၵမ်ႈႁႃၶဝ်ႈမႃး မီးၵႃႈလီၼႃႇ ၶဝ်ႈမႃးၵေႃႈ ႁဵၼ်းၵေႃႈႁဵၼ်းတူၺ်းတၢင်းလင်ဝႆႉၼေႃႈ။ ႁဵတ်းၼႆၶႃႈ ႁဵတ်းႁႂ်ႈယႂ်ႇၵေႃႈ ၵူတ်းတူဝ်ၼႆႉၼႃႇ တူဝ် A မီးတူဝ် A တူဝ်လဵၵ်ႉ တူဝ်လဵၵ်ႉ တူဝ်ယႂ်ႇ ပေႃးၶီႈၶၢၼ်ႉၵူတ်းႁႂ်ႈမႃးတီႈၼႆႈၵမ်းလဵဝ်လႄႈၼႃႇ ဢဝ်လဵဝ် ၵေႃႈဢဝ်လႄႈၼႃႇ မႃးတီႈပိူဝ်ႇသဵၼ်ႇမၼ်းၼႆႉၶႃႈၼႃႇ ဢဝ်လႃႇ ၼႃႇ ပေႃးဝႃႈႁဝ်း ၶႂ်ႈၼႆၵေႃႈ ၵူတ်းတီႈတူဝ် A တူဝ်လဵၵ်ႉတူဝ်ယႂ်ႇၼႆႉၵေႃႈလႆႈၶႃႈ လႆႈတီႈၵေႃႈလႆႈ။ ဢူဝ်ႇၶေႇ ဢဝ်ၵႃႈၼႆႉ ဢဝ် 88 ဢဝ်ဢၼ်တၢင်းယႂ်ႇ 88 88 ၼႃႇ။ ၵမ်းၼႆႉ သဵၼ်ႈၼႆႉ မၼ်းမီးဝႆႉ သဵၼ်ႈၼႆႉ ႁဝ်း ပေႃးႁဝ်းဢမ်ႇႁဵတ်းသဵၼ်ႈၵေႃႈ ပေႃးဢမ်ႇႁဵတ်းသဵၼ်ႈ မိူၼ်ၸဝ်ႈၶူးႁဵတ်းၵေႃႈ ႁဵတ်းၼႆၵူၺ်း။ ပေႃးႁဝ်းဢမ်ႇႁဵတ်းသဵၼ်ႈၵေႃႈ ၶႄႈဢဝ်ဢၼ် ဢဝ်မႆႉ ဢဝ်မဝ်းပၢႆႁႂ်ႈၵေႃႈယဝ်ႉ ဢမ်ႇမီးသဵၼ်ႈဢႃႈ။ ပေႃးတေႁဵတ်းသဵၼ်ႈၵေႃႈ ဢဝ်မႃးၶလိၵ်ႉၶိုၼ်း ဢဝ်မႃးတဵၵ်းၶိုၼ်း လႄႈၵေႃႈ မႃးတဵၵ်းၶိုၼ်း ဢဝ်ၼႆႉၼႃႇ ရုပ်ႈရၢင်ႈ ႁဝ်းၶႂ်ႈသႂ်ႇတၢင်းၼႂ်း။ သူမ်မုတ်ႉဝႃႈ တူဝ်ၼႆႉၼႃႇ ႁဝ်းၶႂ်ႈပဵၼ်ထႅင်ႈမဵဝ်း ၶဝ်ႈမႃးတီႈ မႃးၵမ်း ႁဝ်းၶႂ်ႈၼႆၵေႃႈလႆႈၶႃႈ။ မႃးထႅင်ႈသွင်ၵေႃႉႁေ ဢူဝ်ႇၶေႇ ၵမ်းၼႆႉ ၸဝ်ႈၶူး မိူဝ်ႈၵႆႈ ၸဝ်ႈၶူးသွၼ်သႂ်ႇႁႂ်ႈၼႆႉၸႃႉ ႁႂ်ႈၼႆႉၸႃႉ သႂ်ႇႁႂ်ႈၼႆ ဢမ်ႇၼၼ်ၵေႃႈ ႁႂ်ႈသႂ်ႇႁႃတူဝ်ၼႆႉ ႁဵတ်းၶွပ်ႇမၼ်းၼႆႉၸႃႉ။ ၵမ်းၼႆႉ မႃးတီႈၼႆႈၼႃႇ မႃးတီႈၼႆႈ ႁႂ်ႈမႃးတီႈၼႆႈ ရုပ်ႈပႅပ်ႇ မႃးတီႈရုပ်ႈပႅပ်ႇၼႆႉၶႃႈၼႃႇ။ ရုပ်ႈပႅပ်ႇ ပေႃးႁဝ်းတဵၵ်းၵေႃႈ ပေႃးႁဝ်းတဵၵ်းၵွၼ်ႇ ရုပ်ႈပႅပ်ႇမၼ်းၸင်ႇတေဢွၵ်ႇမႃး။ ပေႃးႁဝ်းဢမ်ႇတဵၵ်းၼႆ ရုပ်ႈပႅပ်ႇမၼ်းဢမ်ႇမီး မၼ်းတေပဵၼ်ၼႃႈလႅၵ်ႈဝႆႉ တေပဵၼ်ႁူမ်ႈဝႆႉ။ ပေႃးႁဝ်းၵူတ်းတူဝ်ၼႆႉ ပေႃးႁဝ်းၵူတ်းတူဝ်ၼႆႉၵွၼ်ႇ မၼ်းၶဝ်ႈမႃး ရုပ်ႈပႅပ်ႇၼႆႉ ၶိုၼ်ႈမႃးပၼ်ၼႆႉ ရုပ်ႈပႅပ်ႇၶိုၼ်ႈမႃးယဝ်ႉၼႆႉ ႁဝ်းတေဢဝ်ၸိုဝ်ႈ သီၼႆႉၵေႃႈလႆႈ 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 ႁႂ်ႈၼႆၶႃႈၼႃႇ။ သီၼႆႉၵေႃႈလႆႈ ႁႂ်ႈၼႆၶႃႈၼႃႇ။ ႁဝ်းတေႁႂ်ႈ တေဢဝ်ႁႂ်ႈ သီၼႆႉၵေႃႈလႆႈ။ ႁဝ်းႁဵတ်း PowerPoint ၼႆႉ ႁဝ်းၼမ်းသၼိူဝ်ငၢၼ်းၼႆႉ ႁဝ်းလူဝ်ႇႁဵတ်း ပေႃးသီ ၵမ်းသီမဵဝ်း သီမဵဝ်းၼႆႉ မၼ်းပဵၼ်တၢင်းၵၢၼ်ၶႃႈၼေႃႈ။ ဢဝ်ႁဵတ်းႁႂ်ႈသီတီႈပိူၼ်ႈမႃးတူၺ်းႁဝ်းၼႆႉ မၼ်းႁၼ်ငၢႆႈငၢႆႈ။ သီၼႆႉႁၼ်ငၢႆႈတီႈသုတ်းဢႃႈ။ ၵူၺ်းၵႃႈဝႃႈ ဢၼ်တီႈတူဝ်ယၢင်ႇၼႆႉ ဢမ်ႇၸႂ်ႈၸိူင်ႉၼႆ၊ တူဝ်ယၢင်ႇၼႆႉ ဢမ်ႇၸႂ်ႈၸိူင်ႉၼႆ။ မၼ်းပဵၼ်လႆႈၵႆဢႃႈ။ ၵမ်း ထွႆၶိုၼ်းၼႆႉဢိတ်းၼႆႉ။